မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ဝူင်ႈၵၢင်ဢိတ်ႇသရေးလႄႈတင်းဢီႇရၢၼ်း ဝႃႈၸိူင်ႉၼႆၶႃႈဢေႃႈ။ ၼႆႉၵေႃႈ လၢႆလၢႆၵေႃႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇၶႃႈၼႃႇဝႃႈ ပၢင်တိုၵ်းၼႆႉ တေတိူဝ်းယႂ်ႇမႃးႁိုဝ် ပေႃးယဝ်ႉၵေႃႈ တေယၢင်ႈၸူးသိုၵ်းၵမ်ႇၽႃႇ ဢၼ်ဝႃႈၼၼ်ႉယဝ်ႉႁိုဝ်ၼႆၶႃႈဢေႃႈ။ ငဝ်းလၢႆးလွင်ႈၶဵင်ႈၶႅင် ဝူင်ႈၵၢင်ဢိတ်ႇသရေးလႄႈတင်းဢီႇရၢၼ်းၼႆႉ တိူဝ်းႁၢဝ်ႈႁႅင်းမႃး ဝၢႆးလင်သေ ဢိတ်ႇသရေးၶႃႈၼေႃႈ ပွႆႇမၢၵ်ႇသႂ်ႇဢီႇရၢၼ်း မိူဝ်ႈဝၼ်းထီႉ 13 တီႈပူၼ်ႉမႃးၼၼ်ႉၶႃႈ လၢႆလၢႆတီႈႁေ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 70 ပၢႆ ၵမ်ႈၼမ်ၵေႃႈ ပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၸၼ်ႉပႃႈသုင် လႄႈ ၽူႈၶူၼ်ႉၶႂႃႉ ၵဵဝ်ႇလူၺ်ႈလွင်ႈၼိဝ်းၶလီးယႃး ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈတွပ်ႇၸူးၶိုၼ်းဢိတ်ႇသရေး ႁဵတ်းၼႆၶႃႈဢေႃႈ။ ၵေႃႈတေလႆႈဝႃႈ သွင်ၾၢႆႇၵေႃႈ မီးလွင်ႈၶဵင်ႈၶႅင်တေႃႇၵၼ်ဝႆႉႁႅင်းၸိူင်ႉၼႆ။ ၼႂ်းတွၼ်ႈၼႆႉၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ ဢဵၼ်ႁႅင်းတင်းသွင်ၾၢႆႇၼႆႉ မီးၸိူင်ႉႁိုဝ်ၼႆၶႃႈ။ ပေႃးဝႃႈမႃးတူၺ်း ဢဵၼ်ႁႅင်းသိုၵ်းဢီႇရၢၼ်းၼႆႉ တေမီးယူႇ 610,000 ၵေႃႉ၊ ဢိတ်ႇသရေးသမ်ႉ 169,500 ၵေႃႉၶႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၶႃႈ။ ဢီႇရၢၼ်းၼႆႉ မီးငိုၼ်းတိုၼ်းယူႇ 10.3 လၢၼ်ႉတေႃႇလႃႇ၊ ဢိတ်ႇသရေးသမ်ႉ 27.5 လၢၼ်ႉတေႃႇလႃႇ ၸိူင်ႉၼႆၼေႃႈ။ ပေႃးမႃးတူၺ်းၼႂ်းငိုၼ်းၼႆႉ တေတိူဝ်းၼမ်လိူဝ်ၶႃႈ။ ၵမ်းၼႆႉ ႁဝ်းမႃးတူၺ်းလူတ်ႉထၢင်ၼေႃႈ ၶိူင်ႈၵွင်ႈၵၢင်ႇၶႃႈၵွၼ်ႇၼေႃႈ။ လူတ်ႉထၢင်ၼႂ်းဢီႇရၢၼ်းမီး 10,513 လမ်းၶႃႈ၊ ဢိတ်ႇသရေးမီး 400 လမ်း။ ၵွင်ႈယႂ်ႇ ဢီႇရၢၼ်းမီး 6,789 ဢၼ်၊ ဢိတ်ႇသရေးမီး 530 ဢၼ်။ ၵႃးၵၢပ်ႇလဵၵ်း ဢီႇရၢၼ်းမီး 640 လမ်း၊ ဢိတ်ႇသရေးမီး 1,190 လမ်း။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းႁိူဝ်းၶႃႈၼေႃႈ ဢၼ်ဢီႇရၢၼ်းၼႆႉၵေႃႈ တေမီးႁိူဝ်းယူႇ တင်းသဵင်ႈတင်းမူတ်းၼႆႉ ႁူၵ်းသႅၼ်းၼႆၶႃႈဢေႃႈ။ ၵေႃႈမီးဝႆႉယူႇလၢႆလၢႆသိပ်းလမ်းၸိူင်ႉၼႆၶႃႈၼႃႇ။ ပေႃးဝႃႈမႃးတူၺ်းတၢင်းၾၢႆႇဢိတ်ႇသရေးတႄႉၵေႃႈ တေမီးႁိူဝ်းလမ်ၼမ်ႉ ယူဝ်းယူဝ်းၼႆႉ ႁႃႈလမ်း၊ ပေႃးယဝ်ႉၵေႃႈ ႁိူဝ်းဢၼ်ၶီႇလဵပ်ႈယၢပ်ႇၼႆႉ 49 လမ်းၶႃႈ၊ တေမီးယူႇသွင်သႅၼ်းႁႂ်ႈၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းဢၼ်ႁႄႉၵင်ႈၽေးၼႆၼေႃႈ တၢင်းဢီႇရၢၼ်းၼႆႉ တေမီးယူႇၼိုင်ႈသႅၼ်း၊ တၢင်းဢိတ်ႇသရေးၼႆႉ တေမီးယူႇသၢမ်သႅၼ်းၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢၼ်ပဵၼ်ၼိဝ်းၶလီးယႃးၶႃႈၼေႃႈ။ တၢင်းဢီႇရၢၼ်းတႄႉၵေႃႈ မီးလၢႆဢၼ်ၼႆ ၶဝ်တႅမ်ႈဝႆႉပႃးၶႃႈၼေႃႈ။ ၵူၺ်းၵႃႈ တၢင်းဢိတ်ႇသရေးတႄႉၵေႃႈ မီးယူႇ 90 ႁူဝ်တိုၵ်းၼိဝ်းၶလီးယႃး ဝႃႈၼႆဢေႃႈ။ ႁဝ်းမႃးတူၺ်းဢူၺ်းလီၶဝ်ၶႃႈ။ ဢူၺ်းလီၶွင်ဢီႇရၢၼ်းၼႆႉ တေမီးရတ်ႉသျႃးလႄႈတင်းၵူဝ်းရီးယႃးႁွင်ႇ၊ ဢူၺ်းလီၶွင်ဢိတ်ႇသရေးသမ်ႉ ပဵၼ်ဢမေႇရိၵႃးၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈ။ သူတ်ႉတီႈ ဢႃႇၸၢၼ်ႇသီႇရႃႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ မီးၸိူင်ႉၼင်ႇၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ၵေႃႈမီးပီႈၼွင်ႉႁဝ်းၶႃႈၶႃႈၼေႃႈ တီႈဢၼ်လႆႈတွင်ႈထၢမ်မႃး ၵဵဝ်ႇၵပ်းလူၺ်ႈလွင်ႈဝႃႈ မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတီႈၼႂ်းမိူင်းဢမေႇရိၵႃး ဝႃႈသင်ဝႃႈၸိူဝ်းၼႆႉၼႆ ပိူၼ်ႈၵေႃႈမီးလွင်ႈၵူတ်ႇထတ်း ဢၼ်တီႉၺွပ်းၵူၼ်းၼႆႁႃႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ မိူဝ်ႈလဵဝ်ၵေႃႈ မီးလွင်ႈၵူတ်ႇထတ်း ယဝ်ႉၵေႃႈ တီႉၺွပ်းၵူၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်တီႉၺွပ်းၵူၼ်းၼႆႉသမ်ႉ ဢထိၵမၼ်းပဵၼ်ဢီႈသင်ၼႆ ႁဝ်းၶႃႈမႃးထွမ်ႇလဵပ်ႈႁဵၼ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းတေမီးၸဝ်ႈၼႃႈတီႈ ၶဝ်ႁွင်ႉဝႃႈ ICE ၼႆၶႃႈ ၵေႃႈလူင်းပိုၼ်ႉတီႈသေၵေႃႈ ၵူတ်ႇထတ်းတီႉၺွပ်းယူႇတိၵ်းတိၵ်းယဝ်ႉၼႆၶႃႈ။ ပဝ်ႉမၢႆတီႈဢၼ်ပိူၼ်ႈၸွမ်းၵုမ်းတူဝ်ၼႆႉတႄႉၵေႃႈ တေပဵၼ်ၵူၼ်းဢၼ်ၵဵဝ်ႇၶွင်ႈ ဢၼ်ႁဵတ်းလွင်ႈဢမ်ႇၼိမ်သဝ်းၼႂ်းပိုၼ်ႉတီႈ ၵူၼ်းၵႃႉယႃႈဝႃႈ ၵူၼ်းႁဵတ်းလွင်ႈႁၢဝ်ႈႁၢဝ်ႈႁႅင်းႁႅင်းဝႃႈ ၵူၼ်းလၵ်ႉၵူၼ်းၸူၼ်ဝႃႈ ၵူၼ်းၵႃႉၵူၼ်းဝႃႈ သင်ဝႃႈၸိူဝ်းၼႆႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်ၵူၼ်းတီႈဢၼ်ႁဵတ်းၽိတ်း မီးဝႆႉတၢင်းၽိတ်းၵိုၵ်းတူဝ် လၢႆလၢႆၸိူဝ်ႉလၢႆလၢႆပိူင်ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ တေမီးပႃး ၵူၼ်းဢၼ်ဢမ်ႇမီးဝတ်းဢမ်ႇမီးဝႂ် ၵူၼ်းလၵ်ႉလွမ်ၶဝ်ႈမိူင်းႁႃႉ ၵူၼ်းၶဝ်ႈမိူင်းလူၺ်ႈဝီႇသႃႇဢႅဝ်ႇ ဝီႇသႃႇႁၢင်ႈယဝ်ႉႁႄႉၵေႃႈ ဝီႇသႃႇမူတ်းႁႄႉၵေႃႈ သိုပ်ႇယူႇယူႇႁႃႉ လႄႈၸိူဝ်းၼႆႉႁဵတ်းၼႆၶႃႈ။ ဢၼ်ၼႆႉၵေႃႈ ၽႂ်ၸဵမ်ဝႃႈၵေႃႈ ၺႃးမိူၼ်ၵၼ်မူတ်းၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ဝီႇသႃႇမူတ်းႁႄႉၵေႃႈ ယင်းတိုၵ်ႉယူႇဝႆႉယူႇ ၶဝ်ႁွင်ႉဝႃႈ ဢူဝ်ႇဝႃႇသတေး ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈၼႃႇ။ ၸဝ်ႈၼႃႈတီႈ ICE ၶဝ်ၼႆႉၶႃႈၼေႃႈ ၶဝ်ၵေႃႈမီးယိူင်းမၢႆဝႃႈ ၶဝ်တေတီႉၺွပ်းၼႆႉ ၼိုင်ႈဝၼ်းၼႆႉ ႁႂ်ႈလႆႈ 3,000 ၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ၶပ်းၶိုင်ႁႄႉၵေႃႈ ႁဵတ်းသၢင်ႈမႃးယူႇတိၵ်းတိၵ်းၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၶႃႈၼႃႇ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၼႆၶႃႈ။ ပီႈ ပႃႈဢူးႁဝ်းၶႃႈၼေႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးၸၢႆး မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ယူႇယူႇလူးထၢင်ႇဝႃႈတေလီၵႂႃႇယဝ်ႉ သမ်ႉၶိုၼ်းပေႃႇမႃးထႅင်ႈ ငဝ်းလၢႆးလွင်ႈၶွင်ႈၶမ်ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃးၼႆႉ ၸႂ်ႈယဝ်ႉၶႃႈ။ ဢဝ်လူဝ်ႇဝႆႉ ပေႃးမႃးတူၺ်းၶၢဝ်ႇၼႆႉတႄႉ ၼၼ်ႉၼေႃႈၶႃႈ ဢမ်ႇပႆႇယဝ်ႉၶႃႈ။ မိူဝ်ႈလဵဝ်ၵေႃႈ မိူၼ်ႁၢင်ႈတိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇယဝ်ႉၵေႃႈ ပိူၼ်ႈၵေႃႈႁႃလၢႆးတၢင်းဢုပ်ႇဢူဝ်းၵၼ် ပိူဝ်ႈတႃႇတေၵႄႈလိတ်ႈယူႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၶမ်းသႃႇၶႃႈ တႅမ်ႈမႃးဝႃႈ မွင်ၸႂ်ၸွမ်းတႄႉယဝ်ႉၶႃႈ ၸိူဝ်းဢၼ်လူႉသဵင်ႈၵႂႃႇၼၼ်ႉ ႁႂ်ႈၵႂႃႇႁွတ်ႈတီႈလီသေၵမ်းၼႆၶႃႈၼေႃႈ။ ၼႆႉၵေႃႈ ၵူၼ်းဢၼ်ၶီႇႁိူဝ်းမိၼ်တူၵ်းၼၼ်ႉၼႆၶႃႈ။ ၼၼ်ႉယဝ်ႉၶႃႈၼေႃႈ ဢမ်ႇၸၢင်ႈဝႃႈတႄႉၶႃႈ ၽေးၵိုင်ႉၵၢင်ႉဢၼ်ဝႃႈၼႆႉၼႆၶႃႈ။ မႃးထႅင်ႈၶႃႈၼေႃႈ တေႃႇၼၢင်းထူၺ်းၶမ်းၶႃႈ ႁဝ်းၵေႃႈဢဝ်ဢၼ်ပေႃႈမႄႈပၼ်မႃးၵူၺ်းယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈ မၼ်းႁၢင်ႈလီသၽႃႇဝၼႆႉ မၼ်းၵေႃႈလီၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းယူႇတီႈတၢင်းၵျိူၵ်ႈၶွင်ႁဝ်းထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ပီႈႁဝ်းၶႃႈၶႃႈၼေႃႈ တႅမ်ႈမႃး ၵူၼ်းႁဝ်းၶႃႈၼႆႉ ဢမ်ႇႁူႉလႆႈတႄႉၼေႃႈ ဝႃႈတၢင်းလီၵုသူဝ်ႇ သင်ၸိူဝ်းၼႆႉၵူၺ်းယဝ်ႉ တီႈဢၼ်ၵႂႃႇၸွမ်းႁဝ်းဝႃႈ သင်ဝႃႈၸိူဝ်းၼႆႉၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ဢမ်ႇႁူႉလႆႈတၢင်းၼႃႈၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ လၢႆလၢႆၵေႃႉ ပိူၼ်ႈၵေႃႈဝူၼ်ႉဝႃႈ သိုၵ်းၵမ်ႇၽႃႇဢၼ်ဝႃႈၼႆႉ လွတ်ႈယဝ်ႉယူဝ်ႉလႄႈ ၸိူင်ႉၼႆၼေႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆႉ လၢႆလၢႆလွင်ႈၶႃႈၼေႃႈ ဢၼ်မီးလွင်ႈၶဵင်ႈၶႅင်ၵၼ်ဝႆႉယူႇ မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈ ရတ်ႉသျႃး ဢီႇရၢၼ်းႁေ ဢိတ်ႇသရေး ဢၼ်ဢီႇရၢၼ်းလႄႈတင်းဢိတ်ႇသရေးၼႆႉ ပိူၼ်ႈၵေႃႈပၵ်းတႃတူၺ်းၶႃႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်မိူင်းယႂ်ႇ မိူင်းတီႈမီးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၼမ်ၶႃႈၼႃႇ မီးၼမ်ၼႃႇၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈ ပၢင်တိုၵ်းယႂ်ႇမႃးၼႆလႄႈ ဝူၼ်ႉၵေႃႈလီဝူၼ်ႉၶႃႈၼေႃႈ။ ပေႃးဝႃႈမီးလွင်ႈၸႂ်ႉပႃးၼိဝ်းၶလီးယႃးၼႆ ဢမ်ႇလူဝ်ႇဝႃႈႁိုဝ် ဝႃႈမိူင်းၵူၼ်းၶူင်းၵၢင်လူင်ၼႆ။ မၢင်ၵေႃႉၵေႃႈဝႃႈ ဢၼ်မေႃလူမေႃတွၵ်ႇၶဝ် တွၵ်ႇဝႆႉၼၼ်ႉ ၶႂ်ႈမႅၼ်ႈဝႆႉလႃႇၼေႃႈ တႄႉဝႃႈ မိူၼ်ၼင်ႇမိူဝ်ႈႁဝ်းၶႃႈမႃးထွမ်ႇၶႃႈၼေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ မေႃလူတင်းသီႇၵေႃႉ ၶဝ်ၵေႃႈတၵ်ႉၼႆဝႃႈ ၸၢင်ႈပဵၼ်ပၢင်တိုၵ်းသိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ႁဵတ်းၼႆဝႃႈၼၼ်။ ၵူၺ်းၵႃႈဝႃႈ ယႃႇပေဝူၼ်ႉၼမ်ၵႂႃႇၶႃႈၼေႃႈ တင်းပိူၼ်ႈတင်းႁဝ်း မိူင်းၵူၼ်းၼႆႉ ဢမ်ႇၸႂ်ႈဝႃႈမီးႁဝ်းၵေႃႉလဵဝ်ၵူၺ်းၼႆၶႃႈဢေႃႈ။ လွတ်ႈယူႇၵေႃႉလဵဝ်ၼႆႉ ၸႂ်ႈယဝ်ႉၶႃႈ တၢင်းႁိူဝ်းမိၼ်လွတ်ႈယူႇၵေႃႉလဵဝ်ၼႆၶႃႈၼေႃႈ တေလႆႈဝႃႈၵၢမ်ႇလီတႄႉတႄႉၶႃႈ။ မႃးထႅင်ႈၶႃႈၼေႃႈ ၸႂ်ထိုင်သႂ်မၢၵ်ႇႁွမ်တႄႉ ဢေႃႈ ယိၼ်းၸူမ်းၶႃႈ ပီႈၸၢႆးဢွင်ႇတၢၼ်းႁဝ်းၶႃႈ ပဵၼ်ႁိုဝ်ၽွင်ႈၶႃႈ ၵၢၼ်ၼမ်ၶႃႈႁႃႉ ဢမ်ႇလႆႈႁၼ်တၵ်ႉမႃးလၢႆဝၼ်းယဝ်ႉၶႃႈၼေႃႈ လႆႈႁၼ်တူင်ႉတၵ်ႉမႃးၵေႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ သတိတၢၼ်ႇႁိုဝ်ၵေႃႈ ၶဝ်သမ်ႉၵႂႃႇပွႆႇမိူဝ်ႈၶိင်ႇပိူၼ်ႈၼွၼ်းလပ်းၶႃႈၼႄႇၼေႃႈ တုၵ်ႉၶတႄႉ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ ဢၼ်မႃးပွႆႇမၢၵ်ႇၵေႃႈ ၶၢဝ်းၵၢင်ၶမ်ႈၵၢင်ၶိုၼ်း ၶၢဝ်းၵၢင်ၼႂ် ၸဝ်ႉၸဝ်ႉမိူင်းလႅင်း ဢဝ်မိူင်းပႆႇလႅင်းလႄႈ ၸိူင်ႉၼႆၼေႃႈ။ ပီႈၸၢႆးဢွင်ႇႁဝ်း မႂ်ႇသုင်ၶႃႈ ဢိတ်ႇသရေးၼႆႉ လႆႈဝႃႈၵူဝ်ဢီႇရၢၼ်း ပေႃးဢီႇရၢၼ်းဢဵၼ်ႁႅင်းၶိုၵ်ႉၶႅမ်ႉတႄႉ ဢိတ်ႇသရေးၶႂ်ႈယူႇယၢပ်ႇၼႂ်းၵႄႈၶဝ် ဢမ်ႇၼွၼ်းဢုၼ်ႇၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈလဵဝ်ၶဝ်ၼႆႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇၵၼ်ယဝ်ႉၼႆၶႃႈ ဢေႃႈၶႃႈ သွင်မိူင်းၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ မႃးထႅင်ႈၶႃႈ ယိင်းႁဝ်း မိူင်းတႆး ဢေႃႈ ပၼ်မႃးတၢင်းႁၼ်ထိုင် ၵဵဝ်ႇၵပ်းလွင်ႈမိူင်းတႆး ၸႂ်ႈယဝ်ႉၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇ ၵဵဝ်ႇၵပ်းလွင်ႈဝႃႈ မိူင်းတႆးလႄႈ လူင်ပွင်ၸိုင်ႈမိူင်းတႆးၼႆႉၼႃႇၼေႃႈ။ ယွၼ်ႉဝႃႈ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ထၢမ်မႃးဝႃႈ ႁဵတ်းသင်လႄႈ လႆႈႁၼ်ပိူၼ်ႈတုၵ်းယွၼ်းၸႄႈမိူင်းဝႃႈ ပိူၼ်ႈၶွတ်ႇတင်ႈလူင်ပွင်ၸိုင်ႈဝႃႈသင်ဝႃႈ ႁဵတ်းသင်တႆးလူး တႆးႁဝ်းဢမ်ႇႁဵတ်းႁႃႉ သင်သင်ႁႃႉ ႁဵတ်းၼႆၼႃႇၼေႃႈ။ ဢၼ်ၼၼ်ႉတႄႉၵေႃႈ ၶႃႈၶႂ်ႈမႃးပိူင်ႈၼႄဝႃႈ တႄႉတႄႉယဝ်ႉ တႆးႁဝ်းၵေႃႈ မီးဝႆႉဢေႃႈၶႃႈလူး မိူင်းတႆးဢႃႈ ၸႄႈမိူင်းတႆးၼႆႉ တႆးမီးယူႇယဝ်ႉၶႃႈ။ သျၢၼ်းပီႇၼႄႇၼေႃႈ သျၢၼ်းသတဵတ်ႉၼႆႉ တႆးမီးဝႆႉယူႇယဝ်ႉ။ ဢၼ်လမ်ႇလွင်ႈမၼ်းၼႆႉ လူဝ်ႇႁူမ်ႈၵၼ်ႁႅဝ်ၵေႃႈ ၵႅတ်ႇၵင်ႈႁၵ်ႉသႃ ဢၼ်ဝႃႈၼၼ်ႉၼေႃႈၶႃႈၼေႃႈ။ လွင်ႈတၢင်းမၼ်းပဵၼ်ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ၶျွင်ႈၼႆႉ လူဝ်ႇလၢတ်ႈဝႃႈ ၶွင်ႉ ၼၼ်ႉတေထုၵ်ႇယူႇပီႈၼႆႉၼေႃႈ။ ဢေႃႈ ၸႂ်ႈၶႃႈ လူဝ်ႇဝႃႈ ၶွင်ႉၼႆၶႃႈ။ ယိၼ်းၸူမ်းတီႈပၼ်တၢင်းၶႆႈၸႂ်မႃးၼႆၶႃႈဢေႃႈ။ ပဵၼ်ဝႃႈႁဵတ်းၼႆၶႃႈ မိူဝ်ႈလဵဝ်တၢင်းၶႅမ်ႇပူဝ်းတီးယႃးၶဝ်ၼႆႉ ၶဝ်ၵေႃႈပိုၼ်ၽၢဝ်ႇၶႃႈၼေႃႈ ၵိုတ်းလွင်ႈသိုဝ်ႉၼႅတ်ႉသိုဝ်ႉၾႆးၾႃႉဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မႃးထႅင်ႈၶႃႈ တွၵ်ႇတိူဝ်ႇလိၼ်းထုၼ်းၼႆႉ ပဵၼ်မၢၼ်ႈဢမ်ႇၸႂ်ႈႁႃႉ။ ၸႂ်ႈယဝ်ႉၶႃႈ မိူဝ်ႈပၢၼ်လူင်ပွင်ၸိုင်ႈ NLD ၶႃႈၼေႃႈ မိူဝ်ႈပၢင်လိူၵ်ႈတင်ႈမိူဝ်ႈပူၼ်ႉမႃးၼၼ်ႉၼႆႉ ၶဝ်ၼႆႉၵေႃႈလႆႈထုၵ်ႇလိူၵ်ႈမႃးပဵၼ်လူင်ပွင်ၸိုင်ႈမိူင်း ၸွမ်ၽွင်းလူင်မိူင်းတႆးႁဵတ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႅၼ်ႈတႄႉၶႃႈဝႃႈၼေႃႈ မႂ်ႇသုင်ၶႃႈ ယၢမ်းၵၢင်ၼႂ်မိူဝ်ႈၼႆႉၵေႃႈ ၵၢင်လႃႈယဝ်ႉၼႆၶႃႈၼေႃႈ တွင်ႈတၵ်ႉပီႈၼွင်ႉၶႃႈ ၵၢင်လႃႈၵၢင်ဝၼ်းၼႆၶႃႈဢေႃႈ။ ဢေႃႈၶႃႈ မႅၼ်ႈတႄႉၶႃႈဢေႃႈ ဢၼ်လၢတ်ႈမႃးၼႆႉ ၵဵဝ်ႇၵပ်းလွင်ႈငိုၼ်း ၸႂ်ႈဢေႃႈၶႃႈ မိူဝ်ႈလဵဝ်ၼႆႉ ပေႃးထၢမ်ဝႃႈ ပၢင်တိုၵ်းဢၼ်ပဵၼ်ယူႇၼႆႉ ၸွင်ႇမၼ်းတေတိူဝ်ႉၶိုၵ်ႉႁဝ်းၼႆ ဢမ်ႇတိူဝ်ႉၶိုၵ်ႉၵေႃႈ ဢမ်ႇၸၢင်ႈဝႃႈၶႃႈၼႃႇ ပေႃးဝႃႈမၼ်းပဵၼ်ပၢင်တိုၵ်းယဝ်ႉၼႆ ငဝ်းလၢႆးၵၢၼ်ပၢႆးမၢၵ်ႈမီးဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈဢမ်ႇလီၶႃႈၼေႃႈ။ ပေႃးဝႃႈမၼ်းဢမ်ႇလီဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈတိူဝ်ႉၶိုၵ်ႉမူတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ မၼ်းၵွင်ႉၵဵဝ်ႇၵၼ်ၶႃႈလူး။ ပေႃးဝႃႈဝၢၼ်ႈမိူင်းလီ ၵူၼ်းမီးငိုၼ်းမီးႁၢင်ႈၶဝ်ၼႆႉ ပိူၼ်ႈၵေႃႈၵႂႃႇလႄႇၵႂႃႇဢႅဝ်ႇ၊ ပေႃးပိူၼ်ႈၵႂႃႇလႄႇၵႂႃႇဢႅဝ်ႇ ပိူၼ်ႈၵႂႃႇသိုဝ်ႉၵႂႃႇၸၢႆႇၵႂႃႇႁၢင်ႈၼႆၵေႃႈ ငိုၼ်းၵေႃႈၶဝ်ႈၼၼ်ႉၼႃႇ။ ပေႃးငိုၼ်းၶဝ်ႈၼႆၵေႃႈ ပိူၼ်ႈၵေႃႈမႃးၸၢင်ႈၵူၼ်းႁဵတ်းၵၢၼ်ၼႆ မၼ်းၵေႃႈၵွင်ႉၵဵဝ်ႇၵၼ်သဵင်ႈမူတ်းယဝ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။